ၶၢဝ်ႇပွမ်ၶၢဝ်ႇၽၢင်းၽႄႈငၢႆႈ သၢင်ႈတူင်ႇၵူၼ်းတႅၵ်ႇ သၢင်ႈၸၢဝ်းၶိူဝ်းၸင်းၵၼ်။ ၵူၼ်းၼႂ်းလုမ်ႈၾႃႉၼႆႉ ၽႂ်ၵေႃႈၶႂ်ႈလႆႈလီ ၽႂ်ၵေႃႈၶႂ်ႈယူႇၽၢႆႇပေႉ။ ၵူၺ်းၵႃႈ ဢိင်ၼိူဝ်တူဝ်ၵဝ်ႇၶႂ်ႈလႆႈလီ ၶႂ်ႈပေႉပူၼ်ႉၼၼ်ႉသေ သမ်ႉမီးၸႂ်သူၺ်ႇၸႂ်ၼိင်ႈၵၼ်မႃး။ ပေႃးတူၺ်းငဝ်းလၢႆးမိူဝ်ႈလဵဝ် ၼႂ်းမိူင်းႁူမ်ႈတုမ်မၢၼ်ႈပတ်းပိုၼ်ႉ ပႃးၸဵမ်မိူင်းတႆး မီးၵူၼ်းၶႂ်ႈသၢင်ႈၸိုဝ်ႈသဵင် မီးၸုမ်းတေႃႇၸုမ်းၶႄႉၵၼ်လၢႆလွင်ႈလႄႈ တူင်ႇၵူၼ်းၵေႃႈတႅၵ်ႇၵၼ်။ ၸုမ်းတေႃႇၸုမ်းၵေႃႈ ၶိုၼ်းႁၼ်ၽိတ်းၵၼ်တင်းၼမ်။ သမ်ႉပဵၼ်ၵၢပ်ႈသိုဝ်ႇၼႅင်သၢၼ်ဢွၼ်ႊလၢႆႊလႄႈ ၸိူဝ်းႁဵတ်းၶၢဝ်ႇပွမ်ၶၢဝ်ႇၽၢင်းသေ သေႃႇသူၼ်းႁႂ်ႈၸၢဝ်းၶိူဝ်းၼင်ႇၵၼ် ၽိတ်းၵၼ်ၸင်းၵၼ်ၵေႃႈမီး။ သိုၵ်းမၢၼ်ႈၵေႃႈ လိူဝ်သေဢဝ်ၶိူင်ႈၵွင်ႈၵၢင်ႇ တိုၵ်းတေႃးၸုမ်းလုၵ်ႉၽိုၼ်ႉၶဝ်ယဝ်ႉ ဢဝ်သိုဝ်ႇဢွၼ်ႊလၢႆႊ သူၼ်းသေႃႇႁႂ်ႈလၢႆမူႇလၢႆၸုမ်း ဢၼ်လုၵ်ႉၽိုၼ်ႉၶဝ် ႁၼ်ၽိတ်းၵၼ်တင်းၼမ်။ မိူင်းတႆးၵေႃႈ ၸၢဝ်းၶိူဝ်းမီးၼမ်လႄႈ သိုၵ်းမၢၼ်ႈလႄႈ တၢင်ႇမူႇတၢင်ႇၸုမ်း ၵႆႉဢဝ်သိုဝ်ႇဢွၼ်ႊလၢႆႊသေ သူၼ်းႁႂ်ႈတႅၵ်ႇၵၼ်ထႅင်ႈ။ လွင်ႈၼႆႉ ၶႃႈႁဝ်းၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မိူင်းၼိုင်ႈမိူင်းၼႆႉ တေယူႇႁင်းၵူၺ်းၶိူဝ်းလဵဝ်ၼႆ ၵၢပ်ႈယၢမ်းလဵဝ်မၼ်းယၢပ်ႇ။ ဢိင်ၼိူဝ်ၵၢၼ်ႁႃၵိၼ်လဵင်ႉတွင်ႉလႄႈသင် ဢိင်ၼိူဝ်ငဝ်းလၢႆးၵူႈလွင်ႈလွင်ႈလႄႈသင် ၵူၼ်းၵူႈသႅၼ်းပၢၼ် ၵူၼ်းၵူႈၸၢဝ်းၶိူဝ်း ၸၢင်ႈၶၢႆႉလႅၵ်ႈတီႈယူႇၵၼ် ၸၢင်ႈလႆႈယူႇၶူၼ်ႉၶဝ်ႈလေႃးလႄးၵၼ်။ ပေႃးတူၺ်းၼႂ်းမိူင်းတႆးၼႆ ၸဵမ်မိူဝ်ႈပၢၼ်ၸဝ်ႈၾႃႉၽွင်းငမ်းၵေႃႈ ၸၢဝ်းၶိူဝ်းတင်းၼမ်တင်းလၢႆ ယၢမ်ႈယူႇလေႃးလႄးၵၼ်မႃး ယၢမ်ႈၶဝ်ႈဢွၵ်ႇၵႃႉၶၢႆတေႃႇၵၼ်မႃး လူၺ်ႈလၢႆးတၢင်းၵတ်းယဵၼ်။ မိူဝ်ႈလဵဝ်တႄႉ ယွၼ်ႉၵၢၼ်မိူင်းၵၢၼ်သိုၵ်း လႅၵ်ႈလၢႆႈမႃးလၢႆပိူင်လႄႈ ၵၢၼ်ယူႇႁူမ်ႈႁွမ်းၵၼ်ၼၼ်ႉ ပဵၼ်ပၼ်ႁႃမႃး မီးလွင်ႈၶွင်ႉၶမ်မႃး။ ပိူင်လူင်တႄႉ ယွၼ်ႉၾၢႆႇပၢၼ်ပွင်ၽွင်းငမ်းမိူင်းႁူမ်ႈတုမ် ဢမ်ႇၸတ်းပွင်ႁႂ်ႈၸၢဝ်းၶိူဝ်းလႆႈလွင်ႈၽဵင်ႇပဵင်းၵၼ်လႄႈ ဢမ်ႇၵတ်းယဵၼ်။ ၸူဝ်ႈၶၢဝ်းၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ယိုတ်းမိူင်းမႃးၸမ် 5 ပီၼႆႉ ယဵင်ႈၶႅၼ်းယုင်ႈလိူဝ်ၵဝ်ႇ။ ၼႅင်သိုဝ်ႇဢွၼ်ႊလၢႆႊၵေႃႈ ၽႂ်းၽၢႆၼႃႇလႄႈ ၵူၼ်းၸိူဝ်းၸႂ်ႉတိုဝ်းၼႅင်သိုဝ်ႇဢွၼ်ႊလၢႆႊ ပဵၼ်ၶိူင်ႈမိုဝ်းသေ တိုၵ်းတေႃးၵၼ်ၵေႃႈၼမ်။ ပႆႇတူၺ်းၵႆ တူၺ်းဢဝ်သိုဝ်ႇၶၢဝ်ႇ ဢၼ်ယူႇတႂ်ႈသိုၵ်းမၢၼ်ႈၸိူဝ်းၼၼ်ႉၵူၺ်းၵေႃႈ တေႁၼ်မၢပ်ႇၼႄဝႃႈ သိုၵ်းလုၵ်ႉၽိုၼ်ႉၶဝ်ၸိူဝ်းၼၼ်ႉ တင်ႈၸိုဝ်ႈဝႃႈပဵၼ်ၸုမ်းၵေႃႇၵၢၼ်ႁၢႆႉၼႆၸိူဝ်းၼၼ်ႉ။ ပေႃးတူၺ်းၼႂ်းသိုဝ်ႇ ဢၼ်ယူႇတီႈၸုမ်းလုၵ်ႉၽိုၼ်ႉႁဵတ်းဝႆႉၵေႃႈ သမ်ႉတေၼႄဝႃႈ သိုၵ်းမၢၼ်ႈပဵၼ်သိုၵ်းမိူၵ်ႈမႂ်ႈၼႆၸိူဝ်းၼႆႉ။ လိူဝ်ၼၼ်ႉယဝ်ႉ မီးသိုဝ်ႇထႅင်ႈလၢႆသႅၼ်း ဢၼ်တင်ႈၸႂ်သၢင်ႈၶိုၼ်ႈမႃး တႃႇဢဝ်ၸိုဝ်ႈသဵင်ၸဝ်ႈၵဝ်ႇလီလႄႈ တႃႇသၢင်ႈၸိုဝ်ႈတၢင်ႇမူႇတၢင်ႇၸုမ်းလူး။ တွၼ်ႈၼင်ႇၼႂ်းမိူင်းတႆးၵေႃႈ ၸုမ်းယိပ်းၵွင်ႈၵၢင်ႇၼင်ႇၵၼ် ဢဝ်သိုဝ်ႇတိုၵ်းၵၼ်ၵေႃႈယင်းမီး။ ၾၢႆႇၼႆႉၵေႃႈဝႃႈၾၢႆႇပုၼ်ႉဢမ်ႇလီ၊ ၾၢႆႇပုၼ်ႉၵေႃႈဝႃႈၾၢႆႇၼႆႉဢမ်ႇလီ။ ၼႂ်းပီ 2025 ၼႆႉ မႅၼ်ႈၽွင်းသိုၵ်းမၢၼ်ႈၶိုၼ်းတိုၵ်းဢဝ်ၶိုၼ်းဝဵင်းလႄႈဢွင်ႈတီႈ ၸိူဝ်းဢၼ်ၸုမ်းလုၵ်ႉၽိုၼ်ႉၸၢဝ်းၶိူဝ်းၵုမ်းလႆႈ ၽွင်းပၢင်ယၢၼ်ႇသိုၵ်း 1027 ၼၼ်ႉလႄႈ ငဝ်းလၢႆးဝၢၼ်ႈမိူင်းယုင်ႈ။ လိူဝ်ၼၼ်ႉ ပဵၼ်ၽွင်းသိုၵ်းမၢၼ်ႈတေၶိုၼ်ႈႁဵတ်းပၢင်လိူၵ်ႈတင်ႈလႄႈ လွင်ႈသေႃႇသူၼ်းၵၼ်ၼိူဝ်ဢွၼ်ႊလၢႆႊၼမ်လိူဝ်မႃး။ ဢၼ်ထၢင်ႇၸႅင်ႈသမ်ႉ ၽွင်းပၢင်ယၢၼ်ႇသိုၵ်း 1027 ၼႆႉ သိုၵ်းတဢၢင်းၵုမ်းလႆႈဝႆႉလၢႆဝဵင်းၼႂ်းပွတ်းႁွင်ႇ။ ၼႂ်းၵႄႈၼၼ်ႉ ၵူၼ်းမိူင်းၸိူဝ်းလႆႈလူႉႁၢႆတၢႆၵေႃႈၼမ်။ ဢၼ်သိုၵ်းတဢၢင်းမီးလွင်ႈတွၵ်ႇတႅၵ်ႇၵၼ်တင်းတၢင်ႇမူႇတၢင်ႇၸုမ်းၵေႃႈမီး။ သိုၵ်းမၢၼ်ႈၸင်ႇဝႆႉပဝ်ႉမၢႆလွင်ႈၸိူဝ်းၼႆႉ။ ၸုမ်းသိုၵ်းမၢၼ်ႈၸင်ႇဢဝ်တိုဝ်ႉတၢင်းၸိူဝ်းၼႆႉသေ သၢင်ႈၸၢဝ်းတႆး ၸၢဝ်းပလွင် ႁိုဝ်ၼၼ် ၸၢဝ်းတဢၢင်း ၸၢဝ်းပဢူဝ်း ၸၢဝ်းၵယၢၼ်းၸိူဝ်းၼႆႉ ႁႂ်ႈတႅၵ်ႇၵၼ် ႁႂ်ႈႁၼ်ၽိတ်းၵၼ်ထႅင်ႈ။ ၵဵဝ်ႇလူၺ်ႈလွင်ႈၼႆႉ ယူႇတီႈၸုမ်းထတ်းၶၢဝ်ႇပွမ်ၶၢဝ်ႇၽၢင်းမိူင်းႁူမ်ႈတုမ်မၢၼ်ႈ Myanmar Fact Checking Network ၶူၼ်ႉႁႃထူပ်းႁၼ်ဝႆႉ Facebook Page ဢၼ်ၼိုင်ႈ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 9 ပီ 2025 ဢၼ်မီးၸိုဝ်ႈဝႃႈ သျၢၼ်းပီႇၼႄႇ ၾႅတ်ႇတရႄႇ တီႇမူဝ်ႇၶရေႇသီႇ တတိၼ်းသူင်ႇ။ Page ဢၼ်ၼႆႉ တၢင်ႇၶိုၼ်ႈလွင်ႈဢၼ်ၵဵဝ်ႇၶွင်ႈမိူင်းတႆးတင်းၼမ်သေ ၽၢမ်းႁဵတ်းမိူၼ်သိုဝ်ႇၶၢဝ်ႇပိုၼ်ႉတီႈမိူင်းတႆး။ ၵမ်ႈၼမ်သမ်ႉ တႅမ်ႈတၢင်ႇၶၢဝ်ႇပွမ်ၶၢဝ်ႇၽၢင်း ဢၼ်သၢင်ႈႁႂ်ႈၸၢဝ်းၶိူဝ်းၼႂ်းမိူင်းတႆးတႅၵ်ႇယၢႆႈၵၼ်၊ တႅမ်ႈတၢင်ႇမၢပ်ႇၼႄးၸုမ်းသိုၵ်းၸၢဝ်းၶိူဝ်း ပေႉၵိၼ်ၼၢင်းယိင်းလႄႈသင်၊ မၢပ်ႇၼႄးဝႃႈ သိုၵ်းၸၢဝ်းၶိူဝ်းၵေႃႇၵၢၼ်ႁၢႆႉလႄႈသင်ၸိူဝ်းၼႆႉ။ ဝၢႆးတၢင်ႇတီႈ page ၶဝ်ယဝ်ႉ ဢဝ်ၵႂႃႇတၢင်ႇတီႈ page ၶွင်လေႃႇပီႇသိုၵ်းမၢၼ်ႈထႅင်ႈ မိူၼ်ၼင်ႇ ပႃႉၺုၼ်ႉ၊ သၼူဝ်းၶုၼ်း၊ ၼူၺ်ႇဢူးယွင်ႇၶျီႇလႄႈ PCT News ၼႆၸိူဝ်းၼႆႉ။ မီးထႅင်ႈ page ပဢူဝ်း National Media Channel ၼႆထႅင်ႈ။ ၼၼ်ႉၵေႃႈ တိုၵ်ႉပိုတ်ႇမႃးမိူဝ်ႈဝၼ်းထီႉ 3 လိူၼ်ထူၼ်ႈ 10 ပီ 2022 တႅမ်ႈတၢင်ႇလွင်ႈၸၢဝ်းပဢူဝ်းတင်းၼမ် သမ်ႉႁဵတ်းႁႂ်ႈငၢႆးမိူၼ် page သိုဝ်ႇၶၢဝ်ႇပိုၼ်ႉတီႈ The People Voice ၶမ်းသၢင်ႈငၢဝ်း Burmese Version တႅမ်ႈႁႂ်ႈၸုမ်းတေႃႇၸုမ်းႁၼ်ၽိတ်းၵၼ်။ ဝၢႆးသေၸုမ်းသိုဝ်ႇၶၢဝ်ႇၶမ်းသၢင်ႈငၢဝ်း တၢင်ႇလၢတ်ႈတီႈ Facebook team ယဝ်ႉ သိုဝ်ႇပွမ်ၼၼ်ႉ ၶိုၼ်းလၢႆႈၸိုဝ်ႈ page ၶဝ်ထႅင်ႈ ၼႂ်းဝၼ်းထီႉ 13 လိူၼ်ထူၼ်ႈ 4 ပီ 2023 ၼၼ်ႉဝႃႈ ဢထူးတေႇတၶျၢဝ်ႉ ၶမ်းသၢင်ႈငၢဝ်း Burmese Version ၼႆထႅင်ႈ။ သိုဝ်ႇၶၢဝ်ႇပွမ်ၸိူဝ်းတင်ႈၸႂ်ၶႂ်ႈယႃႉၵဝ်းၸၢဝ်းၶိူဝ်းၼႂ်းမိူင်းတႆးၽိတ်းၵၼ်ၼႆႉ မီးၼိူဝ် application ၼႅင်သိုဝ်ႇထႅင်ႈတင်းၼမ် မိူၼ်ၼင်ႇ TikTok၊ Telegram၊ Twitter ၸိူဝ်းၼႆႉထႅင်ႈ။ တွၼ်ႈၼင်ႇၶၢဝ်ႇၽူႈတွႆႇႁွၵ်ႈ Shan News ၵေႃႈ ယင်းၺႃးၵူၼ်းဢမ်ႇႁူႉၾၢႆႇ ၵႂႃႇပွမ်ၸိုဝ်ႈပွမ်လူဝ်ႇၵူဝ်ႇသေ တႅမ်ႈတၢင်ႇလၢတ်ႈၶၢဝ်ႇ ဢၼ်ဢမ်ႇလီတေႃႇတူင်ႇၵူၼ်း တၢင်း TikTok ၵေႃႈမီး။ ဝၼ်းဢၼ်သိုၵ်းမၢၼ်ႈတေဢၢၼ်းၸတ်းပၢင်လိူၵ်ႈတင်ႈၵေႃႈ ၸမ်ထိုင်ယဝ်ႉလႄႈ သိုဝ်ႇၶၢဝ်ႇဢၼ်ဢမ်ႇၸႂ်ႈတၢင်းၵၢၼ်ၸိူဝ်းၼႆႉ ယဵင်ႈၶႅၼ်းတေသၢင်ႈလွင်ႈတုမ်ႉတိူဝ်ႉၼိူဝ်တူင်ႇၵူၼ်းလႄႈၸၢဝ်းၶိူဝ်း။ သင်ဢမ်ႇၾၢင်ႉသေထွမ်ႇမႅၼ်ႈတူၺ်းမႅၼ်ႈၸိုင် ၸၢင်ႈထၢင်ႇၽိတ်းထၢင်ႇပိူင်ႈၵၼ်ၼႆ Myanmar Fact Checking Network ပၼ်ၾၢင်ႉဝႆႉ။ ပေႃးတူၺ်းပိုၼ်းၵဝ်ႇၵေႃႈ ၸုမ်းသိုၵ်းမၢၼ်ႈၵႆႉတင်ႈၸႂ်သႄႇယုင်းပူင်းၸႃႉ ယႃႉႁႂ်ႈၽႃႇသႃႇသႃႇသၼႃႇလႄႈ ၶိူဝ်းၵူၼ်းဢမ်ႇမႅၼ်ႈၵၼ်။ ပေႃးယုင်ႈယၢင်ႈမႃးသမ်ႉ သိုၵ်းမၢၼ်ႈၸင်ႇၶဝ်ႈၵုမ်း ၸႂ်ႉဢႃႇၼႃႇၼင်ႇၶဝ်ၶႂ်ႈႁဵတ်း။ ဢဝ်ၼမ်ႉတွၼ်းၽွၼ်းလီၼႂ်းၵႄႈမၼ်း ၼင်ႇၵႂၢမ်းထုင်းမီးဝႃႈ ငုမ်းပႃမိူဝ်ႈၼမ်ႉၶုၼ်ႇ။ ၽွင်းမိူဝ်ႈ 2017 ၼၼ်ႉၵေႃႈ သိုဝ်ႇၶၢဝ်ႇဢၼ်သၢင်ႈႁႂ်ႈမီးလွင်ႈပႅင်းၸင်းၼိူဝ်ၸၢဝ်းမူႇသလိမ်ႇရူဝ်ႇႁိင်ႇၵျႃႇ ပွတ်းတၢင်းမိူင်းရၶၢႆႇၼၼ်ႉ မီးၼမ်လၢႆ။ ဢၼ်ၵမ်ႉယၼ်ယူႇလင်သိုဝ်ႇၶၢဝ်ႇၸိူဝ်းၼၼ်ႉသမ်ႉ ပဵၼ်ၸုမ်းသိုၵ်းမၢၼ်ႈလွၼ်ႉလွၼ်ႉၼႆ ၾၢႆႇၸွပ်ႇၶၢဝ်ႇၸၢတ်ႈၸိုင်ႈလုမ်ႈၾႃႉ ႁၢႆးငၢၼ်းဝႆႉ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 3 ပီ 2025။ ပေႃးတူၺ်းၼႂ်းပိုၼ်းလုမ်ႈၾႃႉၵေႃႈ ၵမ်ႈၼမ်ဢၼ်ႁဵတ်းႁႂ်ႈပႅင်းၸင်းၵၼ် ထိုင်တီႈယိပ်းၵွင်ႈၵၢင်ႇလုၵ်ႉၽိုၼ်ႉၵၼ်ၼႆႉ ပဵၼ်ယွၼ်ႉၽႃႇသႃႇသႃႇသၼႃႇဢမ်ႇမိူၼ်ၵၼ်၊ ပဵၼ်ယွၼ်ႉၶိူဝ်းၵူၼ်းဢမ်ႇမိူၼ်ၵၼ်ၼႆၸိူဝ်းၼႆႉ။ မိူင်းႁူမ်ႈတုမ်မၢၼ်ႈၼႆႉၵေႃႈ မိူဝ်ႈၵွၼ်ႇမီးပႅတ်ႇၸၢဝ်းၶိူဝ်းၵူၺ်းဝႃႈၼႆသေတႃႉ ထိုင်ပၢၼ်ၸွမ်ၸိုင်ႈတဵင်းသဵင်ႇၶိုၼ်ႈမႃးပဵၼ်ၶုၼ် မိူဝ်ႈၽွင်းပီ 2010 ထိုင် 2015 ၼၼ်ႉ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ မိူင်းမၢၼ်ႈၼႆႉမီး 135 ၸၢဝ်းၶိူဝ်းၼႆဝႆႉ။ လွင်ႈၸိူဝ်းၼႆႉ ႁဵတ်းႁႂ်ႈပဵၼ်ပၼ်ႁႃငၢႆႈ တႅၵ်ႇငၢႆႈ ၸင်ႇဝႃႈ သိုၵ်းမၢၼ်ႈၸႂ်ႉလွၵ်းလၢႆးၼႆႉသေ ၵုမ်းဝၢၼ်ႈမိူင်းမႃးပၢၼ်သိုပ်ႇပၢၼ်ၼႆ ၽူႈလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈလၢတ်ႈ။ ၼင်ႇႁိုဝ်တေဢမ်ႇတူၵ်းလွၵ်းၸိူင်းၸိူဝ်းႁဵတ်းဢွၵ်ႇၶၢဝ်ႇပွမ်ၶၢဝ်ႇၽၢင်း ဢၼ်သၢင်ႈႁႂ်ႈတႅၵ်ႇယၢႆႈၵၼ်ငၢႆႈၼၼ်ႉ ထုၵ်ႇလီလိူၵ်ႈတူၺ်းၶၢဝ်ႇဢၼ်ၸုမ်းၶၢဝ်ႇတႄႉ ၸုမ်းၶၢဝ်ႇဢၼ်ယူႇၵၢင်လႄႈ သိုဝ်ႇၶၢဝ်ႇဢၼ်မီးပေႃႇလသီႇပၵ်းပိူင်ၵႅၼ်ႇၶႅင်ၸိူဝ်းၼၼ်ႉသေၵမ်း။ ၶႃႈႁဝ်းပဵၼ်ၸၢႆးသႂ်ၸိုင်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယႂ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။